မီးၶူးသွၼ်မေႃသွၼ်ၼႆၵေႃႈ ဢမ်ႇပဵၼ်ပၢင်သွၼ်လႆႈ။ မီးၶူးသွၼ်သေယဝ်ႉ ပေႃးဝႃႈဢမ်ႇမီးလုၵ်ႈႁဵၼ်းၶဝ် မႃးၶိုၼ်ႈႁဵၼ်းၶဝ်ၼႆၵေႃႈ ဢမ်ႇပဵၼ်မႃးပၢင်သွၼ်လႆႈ။ ယွၼ်ႉပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ တေလႆႈဝႃႈ သၢင်ႈၽႃႇၵိၼ်း ယၢၼ်မၼ်ႈသေ ၸင်ႇတေပဵၼ်မႃး ပၢင်သွၼ်ႁဝ်း ၼႂ်းၶၢဝ်းတၢင်း ၼႂ်းသီႇပိူင်ၼႆႉ တီႈၼႆႈ ၼႂ်းပၢင်သွၼ်ႁဝ်း မီးၵႂႃႇ 17 ပၢင်၊ လုၵ်ႈႁဵၼ်းႁဝ်းၶဝ်ၵေႃႈ မီးၵႂႃႇမွၵ်ႈ 500 ၵူၺ်း ပၢင်မွၵ်ႈၶႃႈၼႃႇ။ ပေႃးမႃးတူၺ်း ပၢင်သွၼ်ႁဝ်းလႄႈ လုၵ်ႈႁဵၼ်းႁဝ်းၶဝ် ၼႆႉၼႆႉ တေလႆႈဝႃႈ ႁဝ်းၵေႃႈမီးႁႅင်းၸႂ်ၸွမ်း တႄႉတႄႉဝႃႈဝႃႈ မီးႁႅင်းၸႂ်ၸွမ်း တႃႇၶိူဝ်းႁဝ်း မိူဝ်းၼႃႈမႃး တႄႉတႄႉဝႃႈဝႃႈ။ ယွၼ်ႉပိူဝ်ႈဝႃႈ ဢိင်ၼိူဝ်ငဝ်းလၢႆး ၵူႈလွင်ႈလွင်ႈႁေ ပူၼ်ႉမႃး ၼႂ်းၶၢဝ်းတၢင်း 4-5 ပီၼၼ်ႉၵေႃႈ ပၢင်သွၼ်ၵေႃႈဢမ်ႇပဵၼ် ထိုင်မႃး ပီ 2024 မႃးၼႆႉ ၸင်ႇတေပဵၼ်မႃး 2023 2024 ပဵၼ်မႃးၼႆၵေႃႈ ႁဵတ်းဢဝ်တီႈၽႂ်တီႈမၼ်း မိူၼ်ၼင်ႇပီ 2025 ၼႆႉ ႁဝ်းသမ်ႉလႆႈမႃးႁဵတ်းတီႈလဵဝ်ၵၼ် ၼႆၵေႃႈ တေလႆႈဝႃႈပဵၼ်ဢၼ်ႁႅင်းၸႂ်ႁဝ်း ႁူမ်ၸူမ်းၸွမ်း ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇၶွင်ႁဝ်း ပဵၼ်ၼေႃႇၵႅၼ်ႇၶိူဝ်း ၶွင်ႁဝ်း ဝၼ်းမိူဝ်းၼႃႈ ၵႂႃႇတေၶိုၼ်ႈယႂ်ႇမႂ်ႇသုင် ၵႂႃႇၼၼ်ႉၼႆႉ မၼ်းဢိင်ၼိူဝ်ဢၼ်လႂ် ဢိင်ၼိူဝ် လုၵ်ႈႁဵၼ်းႁဝ်းၶဝ် ဝၼ်းမိူဝ်ႈၼႆႉ တင်းသဵင်ႈယဝ်ႉ။ လုၵ်ႈႁဵၼ်းႁဝ်းၶဝ် ၶွမ်ႇလီလီၼႃႇ လၢႆမေႃးၼႃႇ မိူၼ်ၼင်ႇဝႃႈ ၵူၼ်းႁဝ်း ယူႇလူၺ်ႈလိူတ်ႈၵေႃႈ ၶိူဝ်းႁဝ်း ယူႇလူၺ်ႈလိၵ်ႈၵေႃႈ လုၵ်ႈႁဵၼ်းႁဝ်းၶဝ်ဝႃႈ ၸွမ်းၼႆႉ ပဵၼ်လိၵ်ႈမၢႆၸွမ်း ၵူၼ်းႁဝ်း ယူႇလူၺ်ႈလိူတ်ႈ ၶိူဝ်းႁဝ်း ယူႇလူၺ်ႈလိၵ်ႈ ၵူၼ်းႁဝ်းယူႇႁဵတ်း ယူႇလူၺ်ႈလိူတ်ႈ ပေႃးဝႃႈ ၵူၼ်းႁဝ်းၼိုင်ႈၵေႃႉၼႆႉ ပေႃးဝႃႈဢမ်ႇမီးလိူတ်ႈယဝ်ႉၼႆ ပိူၼ်ႈတေႁွင်ႉဝႃႈၵူၼ်းတၢႆ၊ ပိူၼ်ႈတေႁွင်ႉဝႃႈၼႆႁႃႉ ၵူၼ်းတၢႆၼႃႇ။ ၶိူဝ်းႁဝ်း ၵူၼ်းႁဝ်းယူႇလူၺ်ႈၼႃႇ ယူႇလူၺ်ႈလိူတ်ႈ။ ပေႃးဝႃႈဢမ်ႇမီးလိူတ်ႈၼႆၵေႃႈ မၼ်းပွင်ႇဝႃႈႁဝ်းတေလႆႈပဵၼ်ၵူၼ်းတၢႆမူတ်း။ ၵူၼ်းဢၼ်တၢႆၵႂႃႇၸိူဝ်းၼၼ်ႉ လိူတ်ႈၵေႃႈၵေႃႈမီး လူမ်းၵေႃႈၵေႃႈမီး မီးသင်ၼႃႇ ပိူၼ်ႈႁွင်ႉဝႃႈၵူၼ်းတၢႆ။ ၶိူဝ်းႁဝ်းယူႇလူၺ်ႈၼႃႇ ယူႇလူၺ်ႈလိၵ်ႈဢေႃႈ။ ၶိူဝ်းႁဝ်းၼႆႉၵေႃႈ ပေႃးဝႃႈႁဝ်းဢမ်ႇမီးလိၵ်ႈလၢႆး ပိူၼ်ႈႁွင်ႉဝႃႈၶိူဝ်းႁၢႆယဝ်ႉၼေႃႈ ၶိူဝ်းႁၢႆ။ တေႁွင်ႉဝႃႈယဝ်ႉ ပေႃးဢမ်ႇမီးလိၵ်ႈ ၶိူဝ်းႁၢႆ။ ယွၼ်ႉၼၼ်လႄႈ လုၵ်ႈႁဵၼ်းႁဝ်းၶဝ် ဝၼ်းမိူဝ်ႈၼႆႉ တေလႆႈဝႃႈပဵၼ် ၵူၼ်းၵေႃႉဢၼ်ထိင်းၶိူဝ်းႁဝ်းၵႂႃႇ ၵႂႃႇတေဢမ်ႇႁၢႆၵႂႃႇမိူဝ်းၼႃႈၼႃႇ။ မၼ်းမီးၼႂ်းမိုဝ်း လုၵ်ႈႁဵၼ်းႁဝ်းၶဝ် ဝၼ်းမိူဝ်ႈၼႆႉယဝ်ႉ။ ၶိူဝ်းႁဝ်းဢၼ်ဝႃႈၼႆႉ ပေႃးဝႃႈႁဝ်းဢမ်ႇမီးလိၵ်ႈမီးလၢႆး ပေႃးၼႆထိုင် မိူၼ်ၼင်ႇဝႃႈ ၶိူဝ်းဢၼ်ၼၼ်ႉၵေႃႈ ဢလူဝ်ႇလူဝ်ႇ မၼ်းဢဝ်ႁၢႆၵႂႃႇၵွၼ်ႇၼၼ်ႉၼႆႉ ၶိူဝ်းဢၼ်ၼႆႉ မၼ်းတေမႃးပေႉမၼ်းၵၼ်ၼႃႇ။ ၸင်ႇဝႃႈ ၶူးမႃးမီးဝႆႉဝႃႈ ၵူၼ်းႁဝ်းယူႇလူၺ်ႈၼႃႇ ယူႇလူၺ်ႈလိူတ်ႈ ၶိူဝ်းႁဝ်း ၶိူဝ်းႁဝ်းယူႇလူၺ်ႈလိၵ်ႈၼႆဢေႃႈ။ မိူၼ်ၼင်ႇဝႃႈ လုၵ်ႈႁဵၼ်းႁဝ်းၶဝ် ဢၼ်လႆႈမႃးၶိုၼ်ႈႁပ်ႉဢဝ်သူးဝၼ်းမိူဝ်ႈၼႆႉၼႆႉ တေလႆႈဝႃႈပဵၼ်ၽူႈထိင်းၶိူဝ်းဢၼ်ၼိုင်ႈႁေလႄႈ မီးပဵၼ်ၵူၼ်းၽူႈလိၵ်ႈႁၼ်လၢႆးဢၼ်ၼိုင်ႈ။ တႄႇဝႃႈ လိၵ်ႈလၢႆးမၼ်းၵေႃႈ တေႁၢႆၵၼ်ၼၼ်ႉၼႆႉ လုၵ်ႈႁဵၼ်းႁဝ်းၶဝ်မႃး မိူဝ်ႈၼႆႉ ၵႂႃႇၵႂႃႇၼႆႉၼႆၵေႃႈ ယႃႇပေလႆႈလွတ်ႈလွင်ႈၼႆၵေႃႈ ၶွင်ဝၼ်းၶိုၼ်းၵေႃႈ မေႃလိၵ်ႈလႄႈ ပိူၼ်ႈၸင်ႇပဵၼ်ၵၼ်မေႃ မၼ်းၵႂႃႇမႃးၵႂႃႇၵႂႃႇၼေႃႈ။ ဢၼ်ၼႆႉတေဝႃႈ ၶိူဝ်းႁဝ်းၵေႃႈ တေႁၢႆၵႂႃႇမိူဝ်းၼႃႈ မၼ်းတေၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈယဝ်ႉ။ ၵူၼ်းႁဝ်းဢၼ်ဝႃႈၼႆႉ ပေႃးမႃးတူၺ်း ပေႃးၶႂ်ႈႁူႉ လိၼ်လီဢမ်ႇလီၼႆႉ တူၺ်းယိူဝ်ႈ။ ပေႃးၶႂ်ႈႁူႉ ၵူၼ်းငိူဝ်ႈဢမ်ႇငိူဝ်ႈ ႁၢင်ႈတူၺ်းယိူဝ်ႈ မၼ်းလၵ်းၵႂၢမ်းၵႂႃႇၼႃႇ။ ပေႃးၶႂ်ႈႁူႉ လိၼ်လီဢမ်ႇလီ ႁဝ်းတေလႆႈတူၺ်းယိူဝ်ႈ။ ပေႃးၶႂ်ႈႁူႉ ၵူၼ်းလၵ်းၵူၼ်းငိူဝ်ႈ ႁဝ်းတေလႆႈတူၺ်းယိူဝ်ႈ မၼ်းလၵ်းၵႂၢမ်း။ ပေႃးၶႂ်ႈႁူႉ လိၼ်လီဢမ်ႇလီၼႆႉ ႁဝ်းတေလႆႈတူၺ်းႁႃႉ ႁဝ်းတေလႆႈတူၺ်းယိူဝ်ႈ။ ပေႃးဝႃႈ ႁဝ်းၶႂ်ႈႁဵတ်းႁႆႈႁဵတ်း သူၼ် တီႈလႂ်တေၶႅမ်ႉၼႆ ႁဝ်းတေၵႂႃႇၽုၵ်ႇ ၸိူဝ်ႉၽုၵ်ႇၽၼ်းၼႆႉ ပေႃးဝႃႈ ယိူဝ်ႈယႃႈမၼ်းၶဵဝ် ယိူဝ်ႈယႃႈမၼ်းလီ ပဵၼ်ယၢင်ႇပဵၼ်ယၢဝ်းၼႆႉ ႁဝ်းၵေႃႈ ၽုၵ်ႇၵေႃႈ ၶႅမ်ႉၼႃႇ ႁဝ်းတေလႆႈတူၺ်းဢၼ်ၼၼ်ႉ။ ၵမ်းၼႆႉ ႁဝ်းတေလႆႈတူၺ်း လႆႈၵူၼ်း လႆႈငိူဝ်ႈၼႆႉၸႃႉ ၶိူဝ်းမၼ်းတေၶိုၼ်ႈယႂ်ႇႁၢင်ႈ ၶိုၼ်ႈယႂ်ႇ တေယုပ်ႈယွမ်းမႃး ၶိုၼ်ႈယႂ်ႇၼႆႉ ႁဝ်းတေလႆႈတူၺ်း မိူၼ်ၶဝ်လၵ်းၵၢၼ် ၼၼ်ႉၵေႃႈ ႁဝ်းတေလႆႈတူၺ်း မိူၼ်ၶဝ်သွၼ်ႁဵၼ်းၸိူဝ်းၼႆႉ ဝႃႈၶဝ်သွၼ်ႁဵၼ်း ဢမ်ႇမီးၵၢၼ်ႁဵၼ်း ဢမ်ႇမီး ပဵၼ်ႁဵတ်းပဵၼ်ၽူႈမႃး ၵေႃႈလႆႈၵူၼ်းၶိုၼ်းၼၼ်ႉလႄႈ ယူႇမႃး မၼ်းၸၢင်ႈႁၢႆၵႂႃႇ မၼ်းၸၢင်ႈႁၢႆၵႂႃႇ။ ၸင်ႇဝႃႈ ၵူၼ်းႁဝ်း ပဵၼ်ၽူႈႁဝ်း ဢၼ်တေႁၢႆၼႆႉ မၼ်းမႃးၸုၵ်းၶိုၼ်းဝႆႉၵႃႈလႂ်လႃႇ မၼ်းမႃးၸုၵ်းၶိုၼ်းဝႆႉ တီႈလုၵ်ႈႁဵၼ်းႁဝ်းၶဝ် မိူၼ်ၸိူင်ႉၼင်ႇဝႃႈ ဢၼ်ၼိုင်ႈၶူဝ်း ပဵၼ်ၽူႈတႆးႁဝ်း ၼိုင်ႈၶူဝ်းႁဝ်း ပဵၼ်ၽူႈတႆးႁဝ်း ၸိူဝ်းၼႆႉ မၼ်းၵေႃႈ မၼ်းပဵၼ်ၽဵင်ႇၽုင်းႁဝ်းၼႃႇ၊ မၼ်းၵေႃႈယႃႉၽုင်းၵႂႃႇၽုင်းမၼ်း မၼ်းမီးၼႃႇ။ ၼႆႉမၼ်းႁၢႆ မၼ်းမႃးၸုၵ်းၸုၵ်းဝႆႉ ၸုၵ်းၸုၵ်းဝႆႉ တီႈလုၵ်ႈၵႄႈႁဝ်းၵေႃႈလႆႈဢႃႈ။ လိၵ်ႈႁဝ်းၼႆႉၵေႃႈ ဢၼ်ႁၢႆ မၼ်းမႃးတီႈၵႃႈလႂ်ၼႆႉ မၼ်းမႃးၸုၵ်းၸုၵ်းဝႆႉ တီႈလုၵ်ႈၵႄႈႁဝ်းၶဝ်ဝႆႉ မၼ်းလႆႈဢႃႈ။ ၵေႃႈလႆႈဝၢၼ်ႈမိူင်းႁဝ်းမိူင်းၼႃႈ ဢၼ်ဝႃႈၼႆႉ တေမႃးၸုၵ်းဝႆႉတီႈလႂ်လႃႇ၊ တေမႃးၸုၵ်းၸုၵ်းဝႆႉတီႈလုၵ်ႈၵႄႈႁဝ်းၶဝ်လႆႈဝႆႉၵေႃႈ မိူၼ်ၸိူင်ႉၼင်ႇဝႃႈ ဝၢၼ်ႈမိူင်းၼႆႉ ဝၢၼ်ႈမိူင်းႁဝ်း ၼႂ်းဢိူင်ႇၼႂ်းယွင်း ၼႂ်းဝၢၼ်ႈၼႂ်းၼႃးႁဝ်း တေၶိုၼ်ႈယႂ်ႇမႂ်ႇသုင်ၼၼ်ႉ မၼ်းမီးတီႈၽႂ်၊ မၼ်းမီးတီႈၼႂ်းၵူၼ်းလူင်ႁဝ်း ဝၢၼ်ႈမိူင်းၼႆႉ။ ၵေႃႈလႆႈႁၢမ်ႈ ၵူၼ်းလူင်ႁဝ်း ဝၢၼ်ႈမိူင်းၼႆႉၵေႃႈ ပေႃးဝႃႈ ဢမ်ႇမေႃႁဵတ်းမေႃသၢင်ႈ ဢမ်ႇမေႃၸွႆႈပၼ် ပေႃႈမႄႈလုၵ်ႈႁဵၼ်းႁဝ်းၶဝ်ၵေႃႈ ဢမ်ႇမေႃပၼ်ႁႅင်း လုၵ်ႈလၢင်းလၢၼ်ဢိၼ်ႁဝ်း မိူဝ်းၼႃႈ ပေႃးၼႆထိုင် မိူဝ်းၼႃႈမႃးၼႆႉ ႁဝ်းၵေႃႈၶႂ်ႈယၢၵ်ႈၶႂ်ႈယဝ်ႉ။ ယွၼ်ႉၼၼ်လႄႈ မိူဝ်းၼႃႈမႃးၼႆႉ ဢၼ်ႁဝ်းတေလႆႈၸႂ်ယႂ်ႇၼႆႉ မီးႁႅင်း မီးလုၵ်ႈႁဵၼ်း လုၵ်ႈဢွၼ်ႇႁဝ်း ဝၼ်းမိူဝ်ႈၼႆႉယဝ်ႉ။ ၸင်ႇဝႃႈ လုၵ်ႈဢွၼ်ႇႁဝ်း ဝၼ်းမိူဝ်ႈၼႆႉ မၼ်းမီးဝႆႉၼႂ်းမိုဝ်းၽႂ်ၼႆ မၼ်းမီးဝႆႉၼႂ်းမိုဝ်းၵူၼ်းလူင်ႁဝ်းၶဝ် ဝၼ်းမိူဝ်ႈၼႆႉ မီးဝႆႉၼႂ်းမိုဝ်းပေႃႈမႄႈလုၵ်ႈႁဵၼ်းႁဝ်းၶဝ် ဝၼ်းမိူဝ်ႈၼႆႉယဝ်ႉ။ မိူဝ်းၼႃႈမႃးၼႆႉၼႃႇ မိူဝ်ႈလဵဝ် ပဵၼ်ႁဝ်းတေဢမ်ႇႁၢႆ ၵေႃႈႁဝ်းတေဢမ်ႇတၢႆၼၼ်ႉ သမ်ႉမီးဝႆႉၼႂ်းမိုဝ်းၽႂ် မီးဝႆႉၼႂ်းမိုဝ်းလုၵ်ႈႁဵၼ်းႁဝ်းၶဝ် ဝၼ်းမိူဝ်ႈၼႆႉၼႆႉ တႄႇဝႃႈ ပၢႆးပိင်ႇၺႃႇၼႆႉ ဝၼ်းမိူဝ်ႈၼႆႉလႆႈ လုၵ်ႈႁဵၼ်းႁဝ်းၶဝ် တင်းသဵင်ႈ ႁႂ်ႈလႆႈပၼ်ၵၼ် ၶတ်းၸႂ် ရၵ်ႉသႃမၼ်း ႁဝ်းမေႃလိၵ်ႈႁဝ်းယဝ်ႉ ၼႆၵေႃႈ ယႃႇပေႁၢၼ်ႉၸႂ်။ ပေႃးဝႃႈ လိၵ်ႈပိူၼ်ႈၼႆၵေႃႈ ႁဝ်းၵေႃႈလႆႈမေႃ ႁဝ်းၵေႃႈလႆႈမေႃၼမ်ၼမ် လိၵ်ႈၼႆႉၼႃႇ လိၵ်ႈႁဝ်းလႆႈ ႁဝ်းတေလႆႈဢဝ် ႁဵတ်းမိူၼ်ၼင်ႇ ၶဵၼ်းႁူဝ်ႁဝ်းၼႆႉၼႃႇ လိၵ်ႈႁဝ်းၼႆႉ လိၵ်ႈပိူၼ်ႈၼႆႉ ႁဝ်းသမ်ႉတေလႆႈဢဝ်ႁဵတ်းမိူၼ်ၼင်ႇၶေႃႈၵၢႆႇ ႁဝ်းတေလႆႈႁဵတ်းၸိူင်ႉၼႆၼႃႇ မၼ်းၸိူင်ႉၼင်ႇ ပိူၼ်ႈလိၵ်ႈပိူၼ်ႈၼႆႉ ပေႃးဝႃႈႁဝ်းဢမ်ႇႁူႉၵႂၢမ်းၵၼ်သေဢိတ်း ဢမ်ႇႁူႉလိၵ်ႈႁူႉလၢႆးၵၼ်သေဢိတ်းၼႆၵေႃႈ ဢမ်ႇၸၢင်ႈၵႂႃႇၸူးၵၼ်လႆႈ ဢမ်ႇၸၢင်ႈၵပ်းသိုပ်ႇၵၼ်လႆႈ။ ၸင်ႇဝႃႈ လိၵ်ႈပိူၼ်ႈၼၼ်ႉၼႆႉ ႁဝ်းမၼ်းၸိူင်ႉၼင်ႇၶေႃႈၵၢႆႇၼၼ်ႉၼႆႉ ပေႃးဝႃႈႁဝ်းၵႂႃႇၼႆႉ ႁဝ်းၵႂႃႇၸွမ်းၶေႃႈလႄႈ မၼ်းတေၵႂႃႇလႆႈ ပႆလႆႈ တေၵႂႃႇႁွတ်ႈၽင်ႇပုၼ်ႉၼႃႇ။ တႄႇဝႃႈ ပဵၼ်ၵူၼ်းမႃးၼႆႉ ပေႃးဝႃႈႁဝ်းမေႃလိၵ်ႈၵေႃႈလႆႈ ၵေႃႈမၼ်းယၢပ်ႇ လိၵ်ႈၵၢင်ၶိူဝ်းၵေႃႈ ႁဝ်းလူဝ်ႇမေႃ လိၵ်ႈၵၢင်မိူင်းၵေႃႈ ႁဝ်းလူဝ်ႇမေႃ မေႃၼမ်ၵေႃႈလီၵၼ်ၼႃႇ ၼႆႉ ဢွၼ်ၵၼ်ၶတ်းၸႂ် ႁဵတ်းၵၢၼ်ၵၼ်လႄႈၼၼ်ႉ မၼ်းပဵၼ်ႁဵတ်းၵၢၼ်ပၢႆးပိင်ႇၺႃႇ ပၢႆးပိင်ႇၺႃႇၶိုၼ်ႈယႂ်ႇယဝ်ႉၼႆလႄႈ လုၵ်ႈႁဵၼ်းႁဝ်းၶဝ်ၵေႃႈ ႁႂ်ႈလႆႈပၼ်မိတ်ႈပၢႆးပိင်ႇၺႃႇၶိုၼ်ႈယႂ်ႇမႂ်ႇသုင်ၵႂႃႇသေၵမ်း။ မိူၼ်ၸိူင်ႉၼင်ႇဝႃႈ မေႃသွၼ်ႁဝ်းၶဝ် ၽူႈသွၼ်ႁဝ်းၶဝ် ၼႂ်းပီၼႆႉ ႁဝ်းၵေႃႈယဝ်ႉ ယႃႇပေလႆႈဝႃႈ ပေႃးဝႃႈႁဝ်းလႆႈသွၼ်ႁဵၼ်းမႃး မိူၼ်ၸိူင်ႉၼင်ႇၶၼႃႉၼႆႉ ၽူႈသွၼ်ႁဝ်းမီးယူႇ 30 ပၢႆၼႆႉ မေႃသွၼ်ႁဝ်းမီး 300 ပၢႆၼႆႉ ပွင်ႇဝႃႈ မိူၼ်ၼင်ႇဝႃႈ ၽူႈသွၼ်ႁဝ်းၶဝ် မေႃသွၼ်ႁဝ်းၶဝ် တေလႆႈသွၼ်ၸိူဝ်ႉၽၼ်း ဢၼ်ၶႅမ်ႉၶႅမ်ႉၵူႈၵေႃႉယဝ်ႉၼႆႉ ႁႂ်ႈမီးတၢင်းၸႂ်ႁူမ်ၸူမ်း ၸိူင်ႉၼင်ႇၼႆသေလႄႈ ႁၼ်လုၵ်ႈႁဵၼ်းႁဝ်းၶဝ် ၶိုၼ်ႈယႂ်ႇမႂ်ႇသုင်မႃးၵႃႈၼႆႉ ၵျၢင်ႉမႃးၵႃႈၼႆႉၼႆႉ ယွၼ်ႉပိူဝ်ႈၽႂ်ၼႆ ယွၼ်ႉပိူဝ်ႈၽူႈသွၼ်ႁဝ်းၶဝ် မေႃသွၼ်ႁဝ်းၶဝ် ၶတ်းၸႂ်ပၼ်မႃးလႄႈ ၸင်ႇမီးတၢင်းၶိုၼ်ႈယႂ်ႇမႂ်ႇသုင်ၵႃႈၼႆႉ။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈမေႃၸူမ်းသိူဝ်းၸွမ်း ဢၼ်ႁဝ်းလႆႈသင်ႇသွၼ်မႃးၸိူဝ်းၼႆႉသေၵမ်း ၼႂ်းၸဝ်ႈၶဝ် ၶႂ်ႈပၼ်ႁေႃးဝႃႈ တၢင်းပိၼ်ႇပိၼ်ႇပွတ်းပွတ်း တွၼ်ႈတွၼ်ႈလႆႈၵေႃႈ မီးၸိူင်ႉၼၼ်ၼႃႇ မႃးသွၼ်ၽူႈသွၼ်ၼႂ်းလုၵ်ႈႁဵၼ်း ဢိၵ်ႇၵေႃႈ ၵႂၢမ်းပေႃႈမႄႈလုၵ်ႈႁဵၼ်း ၵူၼ်းယႂ်ႇၵူၼ်းလူင်ႁဝ်းၶဝ်တင်းသဵင်ႈ ၵမ်ႈပဵၼ်ဢဝ်ဝၼ်းမိူဝ်ႈၼႆႉ ၵမ်ႈမိူဝ်းၼႃႈၼႆႉၵေႃႈ ၼင်ႇႁိုဝ်လႄႈ ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇၶွင်ႁဝ်း တေၶိုၼ်ႈယႂ်ႇႁိူဝ်ႈႁိူင်း ၵမ်ႈမိူဝ်းၼႃႈၼၼ်ႉ ၸႅင်ႈၵေႃႈ ဢွၼ်ၵၼ်ၶတ်းၸႂ် ႁၢင်ႈၽႂ်ႁၢင်ႈမၼ်းသေ ပေႃးလႆႈယူႇလီမီးငိုၼ်း မီးၶိုၼ်းႁၢင်ႈလီ ၵူႈၵေႃႉၵူႈၵူၼ်းသေၵမ်းလႄႈၸႃႉ။ သႃႇထု သႃႇထု သႃႇထု။